မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ၾႅပ်ႉဝႃႇရီႇ ပီၶရိတ်ႉ 2023 လၵ်းၼီႈပီတႆး 2117 ၼီႈ လိူၼ် 3 မႂ်ႇ 14 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်ႉမၢႆပွႆႇသဵင်ၾၢႆႇတႆးယူႇဢေႃႈ။ တွၼ်ႈၼႃႈဝူင်ႈၼႆႉ ၸၢႆးမိူင်းပဵၼ် ၽူႈႁပ်ႉပုၼ်ႈၽွၼ်းသေ ၸၢႆးယီႈၽူင်း တင်းၶႃႈ ၼၢင်းယႂ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ယဵပ်ႇၶဝ်ႈပီ 2023 ၶၢဝ်းတၢင်းလိူၼ်မႃးၼႆႉ ၸုမ်းသိုၵ်းမၢၼ်ႈယိုတ်းဢႃႇၼႃႇတဵမ် 2 ပီၼႆႉ ၼႂ်းမိူင်းတႆး ၶၼ်ၶဝ်ႈသၢၼ်ပုင်ႈၶိုၼ်ႈ။ ၵူၼ်းမိူင်းၼၢႆးၵေႃႉၼိုင်ႈလၢတ်ႈဝႃႈ မိူဝ်ႈပီၵၢႆ ၶၼ်ၶဝ်ႈသၢၼ် 1 တၢင် မီးမွၵ်ႈ 4-5 မိုၼ်ႇ၊ တေႃႈလဵဝ် ၶိုၼ်ႈထိုင် 80,000 ယွၼ်ႉဝၢၼ်ႈမိူင်းယုင်ႈယၢင်ႈ ဝႃႈၼႆ။ ၾၢႆႇၼိုင်ႈ တၢင်းထုင်ႉပူင်း ဢၼ်ဢွၵ်ႇၶဝ်ႈၼမ်လိူဝ်ပိူၼ်ႈ ၼႂ်းမိူင်းတႆး သမ်ႉၼမ်ႉထူမ်ႈ ပၢတ်ႇၶဝ်ႈပေႃႉၶဝ်ႈဢမ်ႇလႆႈ။ တေႃႈလဵဝ် ၶၼ်ၶဝ်ႈပိူၵ်ႇ ၼႂ်းထုင်ႉပူင်း ၼိုင်ႈၸွႆႉ မီးယူႇ 2,200 တေႃႇထိုင် 2,300။ ၶဝ်ႈပိူၵ်ႇ ၼိုင်ႈထူင်ၼႆႉ တေမီးမွၵ်ႈ 45 ၸွႆႉ ဝႃႈၼႆ။ ၼႂ်းမိူင်းတႆးပွတ်းၸၢၼ်းၼႆႉ ၶဝ်ႈသၢၼ်ဢၼ်ၸိုဝ်ႈယႂ်ႇလိူဝ်ပိူၼ်ႈ ပဵၼ်ၶဝ်ႈသၢၼ်ထုင်ႉပူင်း ၸိုဝ်ႈႁွင်ႉၶဝ်ႈၼမ်ႉၶမ်း။ မိူဝ်ႈပႆႇယိုတ်းဢႃႇၼႃႇ ၶၼ်ၶဝ်ႈၼမ်ႉၶမ်း ၼိုင်ႈထူင် 30,000၊ တေႃႈလဵဝ် ၶိုၼ်ႈထိုင် 80,000 ယဝ်ႉ ဝႃႈၼႆ။ ပီႈၼွင်ႉတႆး ၸိူဝ်းယုမ်ႇယမ်ၼပ်ႉထိုဝ် ပုတ်ႉထၸဝ်ႈ ဢၼ်ဢွၵ်ႇၸိုဝ်ႈဝႃႈ ၵိူင်းၸေႃးတိၼၼ်ႉ ၸတ်းႁဵတ်းပွႆးသၢင်ႇလွင်း 3 ပီၼိုင်ႈပွၵ်ႈ။ ပီၼႆႉၵေႃႈ ၸတ်းႁဵတ်းတီႈငဝ်ႈငုၼ်းၵိူင်းၸေႃးတိ တီႈဝဵင်းမိူင်းယၢင်းလူင် ထုင်ႉႁူဝ်ၵဵဝ် ႁူဝ်ၵွင်း တင်ႈတႄႇဝၼ်းထီႉ 29 လိူၼ်ၸၼ်ႇၼဝႃႇရီႇ တေႃႇထိုင်ဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ၶၢဝ်းတၢင်း 5 ဝၼ်း။ ပွႆးသၢင်ႇလွင်း ပီႈၼွင်ႉတႆးၸေႃးတိၼႆႉ ၸတ်း 3 ပီၼိုင်ႈပွၵ်ႈ။ ပီၼႆႉ သၢင်ႇလွင်းမီး 273 တူၼ်။ ဢိင်ၼိူဝ်ငဝ်းလၢႆးၵၢၼ်မိူင်းသေ ပွႆးသၢင်ႇလွင်းပွၵ်ႈၵမ်းၼႆႉ ဢမ်ႇႁႆႇၵွင် ဢမ်ႇႁႆႇမွင်း ဢမ်ႇၵႃႈဢမ်ႇဝႅၼ် ၼုင်ႈဝႆႉၽႃႈလိူင်ပၼ်ၵႂႃႇ 1 ဝၼ်း 46 တူၼ် တႃႇ 7 ဝၼ်း။ ဝၼ်းထီႉ 1 လိူၼ်ၾႅပ်ႉဝႃႇရီႇၼႆႉ သိုၵ်းမၢၼ်ႈယိုတ်းဢႃႇၼႃႇ ၶွပ်ႈတဵမ် 2 ပီ ဝဵင်းယႂ်ႇဝဵင်းလူင် ဝဵင်းတႃႈၵုင်ႈ ဝဵင်းလိူဝ်ႇ မေႃႇလမျႅင်ႇ ပႃးၸဵမ်ဝဵင်းတူၼ်ႈတီး ၼႂ်းမိူင်းတႆး ဢိၵ်ႇဝဵင်းယႂ်ႇဝဵင်းလူင် လၢႆပိုၼ်ႉတီႈ ၼႂ်းၸႄႈမိူင်းၸၢဝ်းၶိူဝ်း ဢွၼ်ၵၼ်ၼႄၵၢင်ၸႂ်လူၺ်ႈလၢႆးတဵတ်ႇယဵၼ်တူဝ်ႈၸိုင်ႈမိူင်း။ ၼႄၵၢင်ၸႂ်လူၺ်ႈလၢႆး ဢမ်ႇဢွၵ်ႇသိုဝ်ႉၶၢႆ ဢမ်ႇၵႂႃႇမႃးႁႃၵိၼ်ယႅမ်ႉလႄႇလၢဝ်း ဢမ်ႇယူႇၼိူဝ်တၢင်း တင်ႈတႄႇၵၢင်ၼႂ် 10 မူင်း တေႃႇထိုင်ဝၢႆးဝၼ်း 3 မူင်း။ တီႈဝဵင်းတူၼ်ႈတီး မိူၼ်ၼင်ႇ သဵၼ်ႈတၢင်းလူင်လဵပ်ႈဝဵင်းၾၢႆႇဢွၵ်ႇ၊ သဵၼ်ႈတၢင်းလူင်လဵပ်ႈဝဵင်းၾၢႆႇတူၵ်း၊ သဵၼ်ႈတၢင်းလူင်ၵၢင်ဝဵင်း ၵွင်းမူးသူႇလႃႇမၼိ၊ သူၼ်မွၵ်ႇ ၸိူဝ်းၼႆႉ ဢမ်ႇမီးၵူၼ်းၵႂႃႇမႃးဢႅဝ်ႇလဵၼ်ႈသိုဝ်ႉၶၢႆႁႃၵိၼ်။ ၸိူင်ႉၼၼ်ၼင်ႇၵဝ်ႇ တၢင်းဝဵင်းမူႇၸေႊ ၼမ်ႉၶမ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး ၵူတ်ႉၶၢႆ ၸိူဝ်းၼႆႉၵေႃႈ ၼႄၵၢင်ၸႂ်လူၺ်ႈလၢႆးတဵတ်ႇယဵၼ် silent strike။ ၼႂ်းဝၼ်းထီႉ 1 ဝၼ်းပုတ်ႉပူၼ်ႉမႃးၼႆႉ တီႈပၢင်ႁိူဝ်းမိၼ် ဝၢင်းလိူင်ႇပျၢၼ်ႇ မူႇၸေႊ သမ်ႉမၢၵ်ႇတႅၵ်ႇ။ ၾၢႆႇႁူမ်ႇလူမ်ႈဝႃႈ ၸၢင်ႈမီးမၢၵ်ႇၸၢင်ႈတႅၵ်ႇထႅင်ႈလႄႈ ဢမ်ႇပၼ်ၽႂ်ၵႂႃႇမႃး။ ၵူၼ်းၸိူဝ်းၵႂႃႇမႃးႁိမ်းႁွမ်းၼၼ်ႉၵေႃႈ ၺႃးသိုၵ်းမၢၼ်ႈ ပလိၵ်ႈမၢၼ်ႈ ၵူတ်ႇထတ်းထဵတ်ႈထၢမ်ႁၢဝ်ႈႁႅင်း။ ဢၼ်ၼႄၵၢင်ၸႂ်လူၺ်ႈလၢႆးတဵတ်ႇယဵၼ်ၼႆႉ ဝဵင်းလွႆၶေႃ မိူင်းယၢင်းလႅင်၊ ဝဵင်းၽႃဢၢင်ႇ မိူင်းယၢင်းၽိူၵ်ႇ၊ ဝဵင်းမေႃႇလမျႅင်ႇ မိူင်းမွၼ်း၊ ဝဵင်းၸႄႈၼႃး မၢၼ်ႈမေႃႇ ၽႃၵၢၼ်ႉ မိူင်းၶၢင် ၸိူဝ်းၼႆႉၵေႃႈ ၵူၼ်းမိူင်းၼႄၵၢင်ၸႂ်လၢႆးတဵတ်ႇယဵၼ် ၼႄၾၢင်ႁၢင်ႈသၢၼ်ၶတ်း လွင်ႈဢမ်ႇႁပ်ႉၸုမ်းသိုၵ်းမၢၼ်ႈယိုတ်းဢႃႇၼႃႇ။ ၸုမ်းသိုၵ်းမၢၼ်ႈၼႆႉ ယိုတ်းဢႃႇၼႃႇ မိူဝ်ႈပီဢွၼ် ပီ 2021 လိူၼ်ၾႅပ်ႉဝႃႇရီႇ ဝၼ်းထီႉ 1 ၵူၼ်းမိူင်းဢမ်ႇႁပ်ႉ ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ် ၸုမ်းသိုၵ်းမၢၼ်ႈသမ်ႉ ၸႂ်ႉလၢႆးႁုၵ်ႉႁၢႆႉသေ ပေႃႉထုပ်ႉပိုတ်းယိုဝ်းၶႃႈႁႅမ်ၵူၼ်းမိူင်းၸိူဝ်းၼႄၵၢင်ၸႂ် ပိူဝ်ႈတႃႇၵႅတ်ႇၶႄသၢႆၸႂ်ၵူၼ်းမိူင်းၶိုၼ်းၼၼ်ႉ ၽႂ်ဝၵ်ႉလႆႈသင် မိတ်ႈ လႅဝ်း ၽႃႉ လၢပ်ႇၵေႃႈ ဝၵ်ႉၵမ်သေ ၵေႃႇတင်ႈၸုမ်းသိုၵ်းၵႅတ်ႇၶႄၵူၼ်းမိူင်း PDF သေ လုၵ်ႉမၢင်တေႃႇသူႈသၢၼ်ၶတ်းၸုမ်းသိုၵ်းမၢၼ်ႈၶိုၼ်း။ ၾၢႆႇၸုမ်းသိုၵ်းမၢၼ်ႈၵေႃႈ ဢမ်ႇယွမ်း ၸႂ်ႉႁိူဝ်းမိၼ်သိုၵ်းသႅၼ်းတိုၵ်း လူမ်ႇမၢင်ပွႆႇမၢၵ်ႇ တီႈဝၢၼ်ႈၵူၼ်းယူႇသဝ်း တီႈဢၼ်ထုၵ်ႇၼႄးထၢင်ႇထိူမ်ဝႃႈ ၵမ်ႉထႅမ် PDF ႁိူၼ်းယေးၵူၼ်းဝၢၼ်ႈၺႃးၽဝ် ၵူၼ်းမိူင်းၺႃးၸုမ်းသိုၵ်းမၢၼ်ႈၶႃႈတၢႆ တင်းၼမ်တင်းလၢႆ။ CPJ ၸုမ်းၵႅတ်ႇၵင်ႈၽူႈသိုဝ်ႇၶၢဝ်ႇ ဢွၵ်ႇလိၵ်ႈပိုၼ်ၽၢဝ်ႇ ဝၼ်းထီႉ 31 ပူၼ်ႉမႃးၼႆႉဝႃႈ ၶၢဝ်းတၢင်း 2 ပီၼႆႉ လွင်ႈလွတ်ႈလႅဝ်းၵၢၼ်သိုဝ်ႇၶၢဝ်ႇမိူင်းမၢၼ်ႈ ႁၢမ်းပဝ်ႇ ႁၢင်ႈႁၢႆႉတီႈသုတ်း။ ၸုမ်းသိုၵ်းမၢၼ်ႈ ၵိတ်ႇၶႂၢင်သၢၼ်ၶတ်း တီႉၺွပ်း ပေႃႉထုပ်ႉ ၶႃႈႁႅမ် ၵူၼ်းႁဵတ်းၵၢၼ်ၶၢဝ်ႇ တင်းၼမ်တင်းလၢႆၼႆ သွၼ်ႇ ၶလိပ်ႉပိင်း ဢၼ်ႁပ်ႉပုၼ်ႈၽွၼ်း ပဵၼ်တူဝ်တႅၼ်း ထုင်ႉဢေးသျႃး ၸဵင်ႇၸၢၼ်းဝၼ်းဢွၵ်ႇၼၼ်ႉလၢတ်ႈ။ ၸုမ်းၸွႆႈထႅမ်တူၺ်းလူ ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ဢွၵ်ႇၶေႃႈပိုၼ်ၽၢဝ်ႇ ဝၼ်းထီႉ 31 လိူၼ်ၸၼ်ႇဝႃႇရီႇ ပူၼ်ႉမႃးၼႆႉဝႃႈ ၼႂ်းၶၢဝ်းတၢင်း ၸုမ်းသိုၵ်းမၢၼ်ႈ ယိုတ်းဢႃႇၼႃႇမႃး 2 ပီ ပေႃးၼပ်ႉဝၼ်း 730 ဝၼ်းၼႆႉ ၵူၼ်းမိူင်းၺႃးၸုမ်းသိုၵ်းမၢၼ်ႈ ႁဵတ်းႁၢႆႉၶႃႈတၢႆ မီးယူႇ 2,940 ၵေႃႉ။ ၵူၼ်းမိူင်းၸိူဝ်းၺႃးသိုၵ်းမၢၼ်ႈ တီႉၺွပ်းယဵတ်ႈၶွၵ်ႈ မီးယူႇ 17,572 ၵေႃႉ၊ ၸိူဝ်းထုၵ်ႇပွႆႇၶိုၼ်းၼႆႉ မီးယူႇ 3,785 ၵေႃႉ။ ဢၼ်ၺႃးၶႃႈတၢႆၼမ်လိူဝ်ပိူၼ်ႈ ပဵၼ်တီႈဝဵင်းတႃႈၵုင်ႈ၊ ဢၼ်ၵပ်းတၢမ်းမႃးတႄႉၵေႃႈ ပဵၼ်ၼႂ်းတိူင်းၸႄႈၵႅင်း ဝႃႈၼႆ။ ၶပ်ႉမၢႆပွႆႇသဵင်ၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ၸၢႆးယီႈၽူင်း တင်းၶႃႈ ၼၢင်းယႂ်ႇႁွမ် ႁူမ်ၸူမ်းပီႈၼွင်ႉၵူၼ်းမိူင်းတႆး သူင်သိူဝ်းႁပ်ႉထွမ်ႇသဵင်တႆး RFA ဝၼ်းသုၵ်းဝူင်ႈၼႃႈထႅင်ႈယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶႅၼ်ႁႃယၢင်ႈသေၵမ်း။ မႂ်ႇသုင်ၶႃႈ။